ၸၢတ်ႈၵွၼ်ႇ မိူဝ်ႈႁၼ်ပိူၼ်ႈထူပ်းၽေး ဢမ်ႇမီးၸႂ်ၶႂ်ႈၸွႆႈထႅမ်လႄႈ ၸၢတ်ႈၼႆႉ ၸင်ႇထုၵ်ႇတူၵ်းၶွၵ်ႈၶင်ၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈပွင်ႉလႃႇဝႃႈ ႁၢႆႉႁင်းၵူၼ်းယွၼ်း ၸၢတ်ႈၼႆႉ ၸင်ႇလႆႈဢိုပ်းၶဝ်ႈဢိုပ်းၼမ်ႉ တေႃႇထိုင်သဵင်ႈၸၢတ်ႈဝၢႆးတၢႆၼႆယဝ်ႉ။ ၸၢတ်ႈၵွၼ်ႇ ၸူမ်းၸွမ်းမိူဝ်ႈႁၼ်ပိူၼ်ႈ ထူပ်းၽေးၶၢမ်ႇၵိၼ်း ၸၢတ်ႈၼႆႉ ၸင်ႇလႆႈၸပ်းတၢင်းပဵၼ်ၶၢမ်ႇယၢပ်ႇၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈပႅတ်ႉလႅၼ်လွၵ်ႇငိုၼ်းပိူၼ်ႈ ၸၢတ်ႈၼႆႉ ၸင်ႇလႆႈၵိူတ်ႇပဵၼ်မူမႃ ၶီႈႁဝ်ႈဢိုပ်းၵၼ်ၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈပွင်ႉလႃႇႁင်းပေႃႈမႄႈ ၸဝ်ႈၵျေးၸူးလႄႈ ၸၢတ်ႈၼႆႉ ၸင်ႇလႆႈၵိူတ်ႇပဵၼ် ၵူၼ်းမိုဝ်းၵူတ်ႉ မိုဝ်းၶူတ်ႉငေႃးၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈယႃႉသဵၼ်ႈတၢင်းၵူၼ်းပႆလႄႈ ၸၢတ်ႈၼႆႉ ၸင်ႇလႆႈမႃးၵိူတ်ႇပဵၼ်ၵူၼ်း ၶႃတူင်ႇၶႃလိပ်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈႁဵတ်းလိၵ်ႈ ဢၼ်ဢမ်ႇလီႁဵတ်းၶၢႆၼၼ်ႉ ဢွၵ်ႇၶၢႆလႄႈ ၸၢတ်ႈၼႆႉ ၸင်ႇၵိူတ်ႇမႃးပဵၼ်ၵူၼ်းတႃမွတ်ႇၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈသေႃႇသူၼ်းႁႂ်ႈပိူၼ်ႈၸင်းၵၼ် ၸၢတ်ႈၼႆႉ ၸင်ႇၵိူတ်ႇပဵၼ်ၵူၼ်းသူပ်းဝႅင်ႇၼႆယဝ်ႉ။ ၸၢတ်ႈၵွၼ်ႇ မီးၸႂ်ႁၢႆႉ မိူၵ်ႈတေႃးသယႂ်ႇလႄႈ ပႄႉၵိၼ်ပိူၼ်ႈ ၸၢတ်ႈၼႆႉ ၸင်ႇလႆႈတူၵ်းၵိၼ်း ႁၢမ်းတီႈပိုင်ႈဢိင် ယင်ႉသဝ်းၼႆယဝ်ႉ။ ၸၢတ်ႈၵွၼ်ႇ ယၢမ်ႈဝႆႉတႃၸင်း ႁႃတၢင်းႁဵတ်းႁၢႆႉႁင်းပိူၼ်ႈ ၸၢတ်ႈၼႆႉ ၸင်ႇမီးလုၵ်ႈ ပဵၼ်ယေႃးၵႃႇ ၶႆႈၼၢဝ် လဵင်ႉဢမ်ႇယႂ်ႇလႆႈၼႆယဝ်ႉ။ ယႃႇလိုမ်းပၼ်ႁႅင်းလႄႈ ပႂ်ႉတူၺ်းထႅင်ႈသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။